ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ ၽႃႇသႃႇတႆး လိၵ်ႈထႆး ၶႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၵဝ်ႇၼႆႉၶႃႈၼေႃႈ မီးတင်း ယူႇထုပ်ႉ ယဝ်ႉၵေႃႈ ၾဵတ်ႉပုၵ်ႉၼႆႉၶႃႈၼေႃႈ။ တႅမ်ႈႁႃၼႂ်းၾဵတ်ႉပုၵ်ႉဢမ်ႇဝႃႈ ၼႂ်းယူႇထုပ်ႉဢမ်ႇဝႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၵေႃႈ တေၺႃးဝီႇတီႇဢူဝ်ႇၶွင်ၶႃႈႁဝ်းၵမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶိုၼ်းဝၼ်းၽိတ်ႉၼႆႉၶႃႈၼေႃႈ။ မိူဝ်ႈၽုၵ်ႈၼႆႉၵေႃႈ ဢွၵ်ႇဝႃႈဢွၵ်ႇၵမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈလႆႈမႃးႁဵတ်းၶလိပ်ႉၼႆႉၶႃႈၼေႃႈ။ တွၼ်ႈတႃႇၼွင်ႉၼွင်ႉၸိူဝ်းသူၼ်ၸႂ်လဵပ်ႈႁဵၼ်းၼႆႉၶႃႈၼေႃႈ ၽႃႇသႃႇထႆးၼႆႉၶႃႈ ဢၼ်တိုၵ်ႉၽိုၵ်းယူႇၼႆႉၶႃႈ ဢမ်ႇၼၼ်ၵေႃႈ တိုၵ်ႉမႃးႁဵတ်းၵၢၼ်ၼႂ်းမိူင်းထႆး ဢမ်ႇပႆႇပွင်ႇၵႂၢမ်းပိူၼ်ႈ ဢမ်ႇပႆႇမေႃဢၢၼ်ႇၸိူဝ်းၼၼ်ႉၼႆႉၶႃႈၼေႃႈ။ ဝူၼ်ႉဝႃႈတေပဵၼ်ၽွၼ်းလီတွၼ်ႈတႃႇၼွင်ႉၼွင်ႉႁဝ်းၶဝ်ယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶလိပ်ႉ ၵဵဝ်ႇၵပ်း သွၼ်လိၵ်ႈထႆး ပဵၼ်ၶလိပ်ႉထီႉ 20 ၼႆႉၶႃႈၼေႃႈ EP 20 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၵဵဝ်ႇၵပ်း ဝၼ်းလိူၼ်ပီၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈလႆႈႁၢင်ႈႁႅၼ်းမႃးမွၵ်ႈၵႃႈၼႆႉၼႆႉၶႃႈၼေႃႈ မႃးတူၺ်းၸွမ်းၵၼ်ၼႆႉၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းလိူၼ်ပီၼႆႉၶႃႈၼေႃႈ ဢၼ်ၼႆႉၵေႃႈတေပဵၼ် yesterday ၼႆႉၶႃႈၼေႃႈ။ တေမီးၽႃႇသႃႇဢင်းၵိတ်ႉၸွမ်းပႃးၼႆႉၶႃႈၼေႃႈ တေမီး yesterday ၼႆႉၶႃႈၼေႃႈ YESTERDAY yesterday ၼႆႉၶႃႈၼေႃႈ yesterday ၼႆႉၶႃႈၼေႃႈ။ မိူဝ်ႈဝႃးၼႆႉၶႃႈၼေႃႈ။ ၵေႃႈမိူဝ်ႈဝႃးၼႆႉၼႆႉၶႃႈၼေႃႈ မိူဝ်ႈဝႃးၼႆႉ ၵႂၢမ်းထႆးတေႁွင်ႉဝႃႈ မိူဝ်ႈဝၢၼ်းၼႆႉၶႃႈၼေႃႈ မိူဝ်ႈဝၢၼ်းၼႆႉၶႃႈၼေႃႈ။ ဝေႃး ဝႃႉ ပွတ်းၼႃႉၽႅတ်ႈၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ဝၢၼ်းၼႆႉပဵၼ်ဢၼ်ၼႆႉၼႆႉၶႃႈၼေႃႈ။ မိူဝ်ႈၼႆႉမၼ်းတေသုတ်းတီႈ သရႃႉဢိူဝ်ၼႆႉၼႆႉၶႃႈၼေႃႈ သရႃႉဢိူဝ်ၼႆႉၶႃႈၼေႃႈ။ ဢဝ်မေႃးမႃႉသႂ်ႇမၼ်းတေပဵၼ်မိူဝ်ႈၼႆႉၶႃႈၼေႃႈ သႂ်ႇမႆႉဢဵၵ်ႇတၢင်းၼိူဝ်ၵေႃႈပဵၼ်မိူဝ်ႈၼႆႉၶႃႈၼေႃႈ။ ၵေႃႈတေပဵၼ်မိူဝ်ႈဝၢၼ်းၼႆႉၶႃႈၼေႃႈ။ ပေႃးႁဝ်းၶႃႈဢဝ်မေႃးမႃႉဢွၵ်ႇႁႄ ဝႆႉတူဝ်ပဝ်ႇၼႂ်းၵၢင်ၼႆႉ ဢၼ်ၼႆႉတေပဵၼ်သရႃႉဢိူဝ်ၼႆႉၶႃႈၼေႃႈ။ သရႃႉဢိူဝ် သရႃႉဢိူဝ် ဢဝ်မေႃးမႃႉသႂ်ႇ မၼ်းၵေႃႈတေပဵၼ် မိူဝ်ႈ မႆႉဢဵၵ်ႇမိူဝ်ႈၼႆႉၶႃႈၼေႃႈ မိူဝ်ႈဝၢၼ်းၼႆႉၶႃႈၼေႃႈ။ ၼႆႉၵေႃႈၶႃႈလႆႈတႅမ်ႈသဵင်မၼ်းဢွၵ်ႇမႃးဝႃႈ မိူဝ်ႈဝၢၼ်းၼႆႉၶႃႈၼေႃႈ မိူဝ်ႈဝၢၼ်းၼႆႉၶႃႈၼေႃႈ။ မိူဝ်ႈဝၢၼ်းၵေႃႈပွင်ႇဝႃႈ မိူဝ်ႈဝႃး မိူဝ်ႈဝႃးၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈမႃးထႅင်ႈဢၼ်ၼိုင်ႈၼႆႉၶႃႈၼေႃႈ မိူဝ်ႈၼႆႉၼႆႉၶႃႈၼေႃႈ today ၼႆႉၶႃႈၼေႃႈ today ၼႆႉၶႃႈၼေႃႈ today ၼႆႉၶႃႈ။ မိူဝ်ႈၼႆႉၼႆႉၶႃႈၼေႃႈ မိူဝ်ႈၼႆႉၼႆႉၵေႃႈ ၶဝ်တေတႅမ်ႈပဵၼ် วันนี้ ၼႆႉၶႃႈၼေႃႈ วันนี้ ၼႆႉၶႃႈၼေႃႈ။ မၼ်းတေပဵၼ် မႆႉထူဝ်းၼႆႉၶႃႈ ဢမ်ႇၸႂ်ႈဝႃႈ วันนี้ ၼႆႉ วันนี้ ၼႆႉ သဵင်ၶၢတ်ႇၶၢတ်ႇၸိူင်ႉၼၼ်ၼႆႉၶႃႈၼေႃႈ။ မၼ်းတေပဵၼ် วันนี้ ၼႆႉ นี้ ၼႆႉ ၶိုၼ်ႈၵႂႃႇတၢင်းၼိူဝ်ၼႆႉၶႃႈၼေႃႈ วันนี้ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် วันนี้ ၼႆႉၶႃႈၼေႃႈ။ ပီသဵင်ႈပီသေ မေႃလၢတ်ႈၵႃႈၼႆႉၵေႃႈလႆႈဝႃႈ ၵပ်းသိုပ်ႇပိူၼ်ႈလႆႈယဝ်ႉၼႆႉၶႃႈၼေႃႈ ႁဵတ်းၵၢၼ်ၸွမ်းၵူၼ်းထႆးလႆႈယဝ်ႉၼႆႉၶႃႈၼေႃႈ။ วันนี้ ၼႆႉ ပေႃးႁဝ်းၶႃႈတႅမ်ႈ လိၵ်ႈထႆးတႄႉ မၼ်းတေတႅမ်ႈၸိူင်ႉၼႆၼႆႉၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးႁဝ်းၼႆႉၵေႃႈ ၶဝ်လႆႈတႅမ်ႈဝႆႉၸိူင်ႉၼႆၼႆႉၶႃႈၼေႃႈ။ မၢင်ပွၵ်ႈၵေႃႈဝူၼ်ႉၵွင်ယူႇၼႆႉၶႃႈၼေႃႈ ဝႃႈတေတႅမ်ႈၸိူင်ႉႁိုဝ် ႁႂ်ႈမၼ်းဢွၵ်ႇသဵင်မၼ်းၸမ်တီႈသုတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ วันนี้ ၼႆႉၶႃႈၼေႃႈ မိူဝ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉၶႃႈၼေႃႈ tomorrow ၼႆႉၶႃႈၼေႃႈ tomorrow ၼႆႉၶႃႈၼေႃႈ မိူဝ်ႈၽုၵ်ႈၼႆႉၶႃႈၼေႃႈ။ To TO MO မေႃး ROW ရူဝ်ႇ ၼႆႉၶႃႈၼေႃႈ tomorrow ၼႆႉၶႃႈ MOR မေႃး ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉၶႃႈၼေႃႈ။ ပေႃးဝႃႈမိူဝ်ႈၽုၵ်ႈ ၽႃႇသႃႇထႆးႁွင်ႉဝႃႈ พรุ่งนี้ ၼႆႉၶႃႈၼေႃႈ พรุ่งนี้ ၼႆႉၶႃႈၼေႃႈ။ ၽ ၼႆႉၶႃႈၼေႃႈ လႄႈၵေႃႈ ရုင်ႉ ၼႆႉၶႃႈၼေႃႈ ၽေႃးၽၢၼ်း ၼႆႉၶႃႈၼေႃႈ လႃႉတိုတ်ႉ ၼႆႉၶႃႈၼေႃႈ ငႃႉၽႅတ်ႈ ၼႆႉၶႃႈၼေႃႈ မႆႉဢဵၵ်ႇ ၼႆႉၶႃႈၼေႃႈ ရုင်ႉ ၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၶႃႈ ႁရ ၼႆႉၶႃႈၼေႃႈ ရ ၼႆႉၶႃႈၼေႃႈ ရ ၼႆႉၶႃႈၼေႃႈ သႂ်ႇတိုတ်ႉ ၼႆႉၶႃႈၼေႃႈ ငႃႉၽႅတ်ႈ ၸမ်ႈတႂ်ႈ ရုင်ႉ ၼႆႉၶႃႈၼေႃႈ။ พรุ่งนี้ ၼႆႉၶႃႈၼေႃႈ။ ပေႃးႁဝ်းၶႃႈ ဢၢၼ်ႇဝႆးဝႆးၼႆၵေႃႈ တေပဵၼ် พรุ่งนี้ ၼႆႉၶႃႈ พรุ่งนี้ ၼႆႉၶႃႈၼေႃႈ။ พรุ่งนี้ ၼႆႉၶႃႈၼေႃႈ ၵေႃႈပဵၼ် พรุ่งนี้ ၼႆႉၶႃႈၼေႃႈ ၵေႃႈမိူဝ်ႈၽုၵ်ႈၼႆႉၶႃႈၼေႃႈ။ သမ်ႇလပ်ႉ tomorrow ၼႆႉၶႃႈၼေႃႈ မိူဝ်ႈၽုၵ်ႈ พรุ่งนี้ ၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈယဝ်ႉၵေႃႈ ဢၼ်ၼႆႉ မိူဝ်ႈႁိုဝ်းၼႆႉၶႃႈၼေႃႈ။ ဢၼ်ၼႆႉ ၽႃႇသႃႇဢင်းၵိတ်ႉၼႆႉ မၼ်းတေဝႃႈ မၢႆထိုင်ဝႃႈ မိူဝ်ႈႁိုဝ်းၼႆႉၶႃႈၼေႃႈ။ မိူဝ်ႈႁိုဝ်းၼႆႉ ပေႃးဝႃႈမိူဝ်ႈၽုၵ်ႈယဝ်ႉ ၸင်ႇမႃးမိူဝ်ႈႁိုဝ်းၼႆႉၶႃႈၼႃႇ။ ၵေႃႈ မိူဝ်ႈၽုၵ်ႈၼႆႉပဵၼ် tomorrow ၼႆႉၶႃႈၼေႃႈ။ ယဝ်ႉၵေႃႈတေမီး the day ၼႆႉၶႃႈၼေႃႈ after ၼႆႉၶႃႈၼေႃႈ tomorrow ၼႆႉၶႃႈၼေႃႈ။ ဝၼ်းၽၢႆႇလင် ပေႃးဝႃႈႁဝ်းၶႃႈတေပိၼ်ႇသိုဝ်ႈသိုဝ်ႈၼႆႉ မၼ်းတေပဵၼ် ဝၼ်းၼႆႉၶႃႈၼေႃႈ the day ၼႆႉၶႃႈၼေႃႈ ဝၼ်းၼႆႉၶႃႈၼေႃႈ ၽၢႆႇလင်ၼႆႉ မိူဝ်ႈၽုၵ်ႈၼႆႉၶႃႈၼေႃႈ။ The day ၼႆႉပဵၼ်ဝၼ်းၼႆႉၶႃႈၼေႃႈ after ၼႆႉၽၢႆႇလင်ၼႆႉၶႃႈၼေႃႈ tomorrow ၼႆႉမိူဝ်ႈၽုၵ်ႈၼႆႉၶႃႈၼေႃႈ။ ဝၼ်းၽၢႆႇလင်မိူဝ်ႈၽုၵ်ႈၼၼ်ႉၼႆႉၶႃႈၼေႃႈ ဝၼ်းၽၢႆႇလင်မိူဝ်ႈၽုၵ်ႈ ပေႃးဝႃႈမိူဝ်ႈၽုၵ်ႈယဝ်ႉၵႂႃႇၵေႃႈ ဝၼ်းၽၢႆႇလင်မိူဝ်ႈၽုၵ်ႈၼၼ်ႉၵေႃႈ တေမီးမိူဝ်ႈႁိုဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၽႃႇသႃႇဢင်းၵိတ်ႉၼႆႉ မၼ်းတေတႅမ်ႈဝႃႈ the day after tomorrow ၼႆႉၶႃႈၼေႃႈ the day after tomorrow after ၼႆႉပဵၼ်ၽၢႆႇလင်ၼႆႉၶႃႈၼႃႇ။ ဢေႃႈၶႃႈ လဵပ်ႈႁဵၼ်းပႃးဢင်းၵိတ်ႉၸွမ်းၼႆႉၶႃႈၼေႃႈ။ The day after tomorrow ၼႆႉၶႃႈၼေႃႈ။ ဢေႃႈၶႃႈ ၽႃႇသႃႇထႆးၵေႃႈ ၽႃႇသႃႇတႆးၼႆႉပဵၼ်မိူဝ်ႈႁိုဝ်းၼႆႉၶႃႈ မိူဝ်ႈႁိုဝ်းၼႆႉ ၽႃႇသႃႇထႆး တေတႅမ်ႈဝႃႈ ဝၼ်း ၼႆၶႃႈၼေႃႈ။ ဝႃႉ ၼ ၽႅတ်ႈ ၸမ်ႈၼႃႈ ဝၼ်း ၼႆၶႃႈၼေႃႈ။ ဝႃႉ ဝေႃး ၼေႃး ၼႆၶႃႈၼေႃႈ။ မႆႉႁၼ်ဢႃႇၵၢတ်ႇ ၼႆၶႃႈၼေႃႈ။ တေပဵၼ် ဝၼ်း ၼႆၶႃႈၼေႃႈ။ မႃႇ ၼႆၶႃႈၼေႃႈ။ မေႃ ဢႃ မႃ ၼႆၶႃႈၼေႃႈ။ သရႃႉ ဢႃ ၼႆၶႃႈၼေႃႈ။ မေႃ ဢႃ မႃ ၼႆၶႃႈၼေႃႈ။ ဝၼ်းမႃႇ ရိုၼ်း ၼႆၶႃႈၼေႃႈ။ ရိုၼ်း ၼႆႉၵေႃႈပဵၼ် လ တိုတ်းတၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ ဢၼ်ၼႆႉ မၼ်းတေပဵၼ် တိုတ်းတၢင်ႇ ၼႆၶႃႈၼေႃႈ။ တူဝ်တၢင်းၼိူဝ်ၼႆႉ ၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေပဵၼ်မိူၼ်ၸိူင်ႉ ၵူမ်ႈၵူမ်ႈဝႆႉ ပဵၼ်မူၼ်းမူၼ်းဝႆႉ တၢင်းၼိူဝ် ၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ပဵၼ်သွင်ၶိတ်ႇ ၼႆၶႃႈၼေႃႈ။ သွင်ၶိတ်ႇတၢင်းၼိူဝ်ၼႆႉ ၼႆၶႃႈၼေႃႈ။ မၼ်းတေပဵၼ် တိုတ်းတၢင်ႇ ၼႆၶႃႈၼေႃႈ။ ဢေႃႈၶႃႈ ရေႃး ရိူဝ်း ၼႆၶႃႈ ရိူဝ်း ရေႃး ရိူဝ်း ရ ၼႆၶႃႈၼေႃႈ။ ရ တိုတ်းတၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ တေပဵၼ် ရိုၼ်း ၼႆၶႃႈၼေႃႈ။ ရိုၼ်း ၼႆႉ ပႃႇလိဢိတ်း ၼႆၶႃႈၼေႃႈ။ ရိုၼ်း ၼႆၶႃႈၼေႃႈ။ ပဵၼ်သဵင် ရ ၼႆၶႃႈၼေႃႈ။ ဝၼ်းမႃႇရိုၼ်းၼီႉ ၼႆၶႃႈ။ ဝၼ်းမႃႇရိုၼ်းၼီႉ ၼႆႉ မႃႇရိုၼ်း ၼႆၶႃႈၼေႃႈ။ ဝၼ်းမႃႇရိုၼ်းၼီႉ ၼႆၶႃႈၼေႃႈ။ ၶဝ်ၵေႃႈ ဢွၵ်ႇယၢပ်ႇဢိတ်း ၼႆၶႃႈၼေႃႈ။ ဝၼ်းမႃႇရိုၼ်းၼီႉ ၼႆၶႃႈၼေႃႈ။ ၵေႃႈ မိူၼ်ၸိူင်ႉ လိၵ်ႈတႆးၶဝ် တႅမ်ႈဝႆႉ ဝႃႉ ၼ ၽႅတ်ႈ ၸမ်ႈၼႃႈ ဝၼ်း ၼႆၶႃႈၼေႃႈ။ မေႃ ဢႃ မႃ လၢႆလၢႆ မႃႉ ၼႆၶႃႈၼေႃႈ။ ရ ၼႆၶႃႈၼေႃႈ။ တိုတ်းတၢင်ႇ ၼ ၽႅတ်ႈ ရိုၼ်း ၼႆၶႃႈၼေႃႈ။ ဝၼ်းမႃႇရိုၼ်းၼီႉ ၼႆၶႃႈၼေႃႈ။ ၵေႃႈ ဝၼ်းမႃႇရိုၼ်းၼီႉ ၵေႃႈပဵၼ်ဝၼ်းမိူဝ်ႈႁိုဝ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဝၼ်းမိူဝ်ႈႁိုဝ်းၼၼ်ႉ ၼႆၶႃႈၼေႃႈ။ The day after tomorrow ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေမီးထႅင်ႈ မိူဝ်ႈသိုၼ်း ၼႆၶႃႈၼေႃႈ။ မိူဝ်ႈသိုၼ်း ၼႆၶႃႈၼေႃႈ။ မိူဝ်ႈသိုၼ်းၼႆႉၵေႃႈ တေပဵၼ် the day ၼႆၶႃႈၼေႃႈ။ Before yesterday ၼႆၶႃႈၼေႃႈ။ The day before yesterday ၼႆၶႃႈၼေႃႈ။ Yesterday ၼႆၶႃႈ။ The day ၼႆႉၵေႃႈ ဝၼ်း ၼႆၶႃႈၼေႃႈ။ Before ၼႆႉ ၵွၼ်ႇၼႃႈၼၼ်ႉ ၼႆၶႃႈၼေႃႈ။ Before ၼႆၶႃႈ။ မၢင်ၵေႃႉၵေႃႈ တေႁွင်ႉ before ၼႆၶႃႈ။ Before ၼႆၶႃႈၼေႃႈ။ Yesterday ၼႆႉၵေႃႈ မိူဝ်ႈဝႃး ၼႆၶႃႈၼေႃႈ။ Before ၼႆႉ ၵွၼ်ႇၼႃႈၼၼ်ႉ ၼႆၶႃႈၼေႃႈ။ ၵွၼ်ႇၼႃႈၼၼ်ႉ ၼႆၶႃႈၼေႃႈ။ ဝၼ်း ၼႆၶႃႈၼေႃႈ။ The day ဝၼ်းၵွၼ်ႇၼႃႈမိူဝ်ႈဝႃး ၼႆၶႃႈၼေႃႈ။ ဝၼ်းၵွၼ်ႇၼႃႈမိူဝ်ႈဝႃးၵေႃႈ မိူဝ်ႈသိုၼ်း ၼႆၶႃႈၼေႃႈ။ မိူဝ်ႈသိုၼ်း ၵွၼ်ႇဢၼ်တေထိုင်မိူဝ်ႈဝႃးၼႆႉၵေႃႈ ပဵၼ်မိူဝ်ႈသိုၼ်း ၼႆၶႃႈၼေႃႈ။ ၵေႃႈ the day before yesterday ၼႆႉၼႃႇ ဝၼ်းဢွၼ်တၢင်းမိူဝ်ႈဝႃး ၼႆၶႃႈၼေႃႈ။ ၵေႃႈမၼ်းတေဝႃႈ ဝၼ်းၵွၼ်ႇထိုင်မိူဝ်ႈဝႃးၼၼ်ႉၼႆၶႃႈ ဝၼ်းဢွၼ်တၢင်းၼႆႉ ဝၼ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၵွၼ်ႇ before ၼႆႉ ၵွၼ်ႇၼႆၶႃႈၼေႃႈ။ The day ၼႆၶႃႈၼေႃႈ ဝၼ်း before ပဵၼ်ၵွၼ်ႇၼႆၶႃႈၼေႃႈ။ မိူဝ်ႈဝႃးၼႆၶႃႈၼေႃႈ yesterday ၼႆၶႃႈၼေႃႈ။ ဝၼ်းၵွၼ်ႇမိူဝ်ႈဝႃးၼၼ်ႉ ပဵၼ်ဝၼ်းသင် ၵေႃႈပဵၼ်ဝၼ်းသိုၼ်းၼႆၶႃႈၼေႃႈ။ မိူဝ်ႈသိုၼ်းၼႆၶႃႈၼေႃႈ။ ဝၼ်းမိူဝ်ႈသိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၽႃႇသႃႇထႆးၼႆႉ မၼ်းၵေႃႈတေတႅမ်ႈဝႃႈ မိူဝ်ႉၼႆၶႃႈၼေႃႈ။ မေႃ ဢိူဝ် မိူဝ်ႈၼႆၶႃႈၼေႃႈ။ ယဝ်ႉၵေႃႈ သရ မႆႉဢဵၵ်ႇ မိူဝ်ႉၼႆၶႃႈၼေႃႈ။ ဢၼ်ၼႆႉ မႃးထိုင်တီႈ ဢေႃးဢၢင်ႇ မိူဝ်ႉၼႆၶႃႈၼေႃႈ။ ဝႃႉ ဢႃပွတ်း ၼ ၽႅတ်ႈ ဝၢၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ် သေႃး သူဝ်ႉၼႆၶႃႈၼေႃႈ။ သိုၼ်းၼႆၶႃႈၼေႃႈ။ တိုတ်းတၢင်ႇၼႆၶႃႈၼေႃႈ။ ၼ ၽႅတ်ႈၼႆၼေႃႈ။ သ တိုတ်းတၢင်ႇ ၼ ၽႅတ်ႈၼႆၶႃႈၼေႃႈ။ ၵေႃႈ ဢၼ်ပဵၼ်မီးသွင်ႁူၼႆႉ မၼ်းတေပဵၼ် တိုတ်းသေတၢင်ႇၼႆၶႃႈၼေႃႈ။ သဵင်တိုတ်းသေတၢင်ႇၼႆၶႃႈၼေႃႈ။ သရဢီႇ သွင်ႁူၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် မိူဝ်ႈဝၼ်းသိုၼ်းၼႆၶႃႈၼေႃႈ။ မိူဝ်ႈဝၼ်းသိုၼ်း ဢၼ်ၼၼ်ႉၵေႃႈ ၶႂ်ႈလၢတ်ႈဝႃႈ မိူဝ်ႈ 2 ဝၼ်းၵွၼ်ႇၼႆၶႃႈၼႆၶႃႈၼေႃႈ။ 2 ဝၼ်းၵွၼ်ႇၼၼ်ႉၼႆၶႃႈၼေႃႈ။ 2 ဝၼ်းၵွၼ်ႇၼႆၶႃႈၼေႃႈ။ မိူဝ်ႈ 2 ဝၼ်းတီႈပူၼ်ႉမႃးၼၼ်ႉၼႆၶႃႈၼေႃႈ။ ၵေႃႈပဵၼ်မိူဝ်ႈဝၼ်းသိုၼ်းၼႆၶႃႈၼေႃႈ။ ဝၼ်းတီႈပူၼ်ႉမႃး 2 ဝၼ်းၼႆၶႃႈၼေႃႈ။ ၵေႃႈပဵၼ်မိူဝ်ႈဝၼ်းသိုၼ်းၼႆၶႃႈၼေႃႈ။ 2 ဝၼ်းၵွၼ်ႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁွင်ႉဝႃႈ မိူဝ်ႈဝၼ်းသိုၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးယၢပ်ႇၼႃႇလႃႈၼႆၵေႃႈ လၢတ်ႈဝၼ်းထီႉၵေႃႈလႆႈ မိူဝ်ႈဝၼ်းၼၼ်ႉဝၼ်းၼႆႉ မိူဝ်ႈဝၼ်း မိူဝ်ႈၼႆႉ မိူၼ်ၸိူင်ႉမိူဝ်ႈၼႆႉ ဝၼ်းထီႉ 12 ၼႆၵေႃႈ လၢတ်ႈဝႃႈ မိူဝ်ႈဝၼ်းထီႉ 10 ပူၼ်ႉမႃးၼႆၵေႃႈလႆႈ ၸိူင်ႉၼၼ်ၵေႃႈလႆႈၼႆၶႃႈၼေႃႈ။ ပေႃးႁဝ်းၶႃႈမေႃလၢတ်ႈၼႆၶႃႈၼေႃႈ။ ပေႃးပိူၼ်ႈဢမ်ႇၶဝ်ႈၸႂ်ၼႆ ဢမ်ႇပွင်ႇၸႂ်ၼႆၶႃႈၼေႃႈ။ ပေႃးပိူၼ်ႈပွင်ႇၸႂ်ၵေႃႈဝႃႈ မိူဝ်ႈဝၼ်းသိုၼ်းၼႆၶႃႈၼေႃႈ။ တဵၵ်းမိူဝ်ႈဝၼ်းသိုၼ်းၼႆ ပေႃးႁဝ်းၶႃႈတူၺ်းၼင်ၶႄႇၼင်ထႆးၼႆ မၼ်းလႄႈဝႃႈ ဢၢႆႈတဵၵ်းမိူဝ်ႈဝၼ်းသိုၼ်းၼႆၶႃႈၼေႃႈ။ กินน้ำนมยังไม่หายเลย ဢၢႆႈတဵၵ်းမိူဝ်ႈဝၼ်းသိုၼ်း လွၼ်ႉမိူဝ်ႈဝႃးမိူဝ်ႈသိုၼ်းၼႆၼႆၶႃႈၼေႃႈ။ ပိူၼ်ႈတေႁွင်ႉဝႃႈ မိူဝ်ႈဝၼ်းသိုၼ်းၼႆၶႃႈၼေႃႈ။ 2 ဝၼ်းၵွၼ်ႇၼႆၶႃႈၼေႃႈ။ ၵေႃႈတေပဵၼ် the day before yesterday ၼႆၶႃႈၼေႃႈ။ ဝၼ်းဢွၼ်တၢင်းမိူဝ်ႈဝႃးၼၼ်ႉၵေႃႈ ပဵၼ်မိူဝ်ႈသိုၼ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼႆၶႃႈၼေႃႈ ႁဝ်းလႆႈတႅမ်ႈပႃးသဵင်မၼ်း သဵင်ဢွၵ်ႇမၼ်းပႃးၼႆၶႃႈၼေႃႈ။ မိူဝ်ႈဝၼ်းၼႆၶႃႈၼေႃႈ သိုၼ်းၼႆၶႃႈၼေႃႈ။ မိူဝ်ႈဝၼ်းသိုၼ်းၼႆၶႃႈၼေႃႈ။ ယဝ်ႉၵေႃႈ 2 ဝၼ်းၵွၼ်ႇၼႆၶႃႈၼေႃႈ။ ၵ ႁွႆႈ ၼ ၽႅတ်ႈ ၵွၼ်ႇ မႆႉဢဵၵ်ႇ ၵွၼ်ႇၼႆၶႃႈၼေႃႈ။ ၵ ၼႆၶႃႈၼေႃႈ။ ဢေႃးဢၢင်ႇၼႆႉ ပေႃးယူႇၼႂ်းၵၢင် ပဵၼ်ႁွႆႈၼႆၶႃႈၼေႃႈ။ ႁွႆႈၼႆႉၼႆၶႃႈၼေႃႈ။ ၵ ႁွႆႈ ၼ ၽႅတ်ႈ ၼႆၶႃႈၼေႃႈ။ ၵွၼ်ႇၼႆၶႃႈၼေႃႈ။ ယၵ်း ၵွၼ်ႇၼႆႉၵေႃႈ မႆႉဢဵၵ်ႇ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ 2 ဝၼ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးတီႈ ၵဵဝ်ႇၵပ်းလိူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လိူၼ် last month ၼႆၶႃႈၼေႃႈ။ Last month ၼႆၶႃႈ ပဵၼ်လိူၼ်ပူၼ်ႉမႃးၼႆၶႃႈၼေႃႈ။ လိူၼ်ပူၼ်ႉမႃးၼႆၶႃႈၼေႃႈ။ လိူၼ်ပူၼ်ႉမႃး မိူဝ်ႈလိူၼ်ပူၼ်ႉမႃးၼႆၶႃႈၼေႃႈ။ Last month ၼႆၶႃႈၼေႃႈ။ Last month ၼႆၶႃႈၼေႃႈ။ လိူၼ်ပူၼ်ႉမႃးၼႆၶႃႈၼေႃႈ။ လိူၼ်ပူၼ်ႉမႃးၼႆႉ ၵႂၢမ်းထႆးဝႃႈၸိူင်ႉႁိုဝ်ၼႆၶႃႈ။ ၵႂၢမ်းတႆးႁွင်ႉဝႃႈ เดือนที่แล้ว ၼႆၶႃႈၼေႃႈ။ ဢၼ်ၼႆႉပဵၼ်သရႃႉဢိူဝ်ၼႆၶႃႈၼေႃႈ။ သရႃႉဢိူဝ်ၼႆႉ ဢေႃႈ မႆႉဢဵၵ်ႇဢႄႇ ယဝ်ႉၵေႃႈ သွင် သရႃႉဢီႇ သရႃႉဢိူဝ် တၢင်းၼိူဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢေႃးဢၢင်ႇၼႆႉၼႆၶႃႈၼေႃႈ ပဵၼ်သရႃႉဢိူဝ်ၼႆၶႃႈၼေႃႈ။ ဢဝ်တေႃးတဵၵ်းသႂ်ႇၼႆႉၵေႃႈ တေပဵၼ် တိူဝ်ၼႆၶႃႈၼေႃႈ။ ဢဝ်ၼႃႉမႃးၽႅတ်ႈတၢင်းလင်ထႅင်ႈၵေႃႈ တေပဵၼ်တိူၼ်ၼႆၶႃႈ။ တိူဝ် ၼေႃ တိူၼ်ၼႆၶႃႈၼေႃႈ။ ဢဝ် ပေႃး ပွႃႉ ဢမ်ႇပႃး ၼေႃၼူ ၼႆၼႆၶႃႈၼေႃႈ မၼ်းတေပဵၼ်တိူဝ်ၼႆၶႃႈၼေႃႈ။ တေႃ ဢိူဝ် တိူဝ်ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၼေႃၼူတၢင်း ဢဝ်ၼႃႉၽႅတ်ႈတၢင်းလင် တိူဝ် မီးၼႃႉၽႅတ်ႈတၢင်းလင်ၵေႃႈ တေပဵၼ်တိူၼ်ၼႆၶႃႈၼေႃႈ။ တိူၼ်ၼႆၶႃႈၼေႃႈ။ တိူၼ်ၼႆၶႃႈၼေႃႈ။ เดือนที่แล้ว ၼႆၶႃႈၼေႃႈ။ เดือนที่แล้ว ၼႆၶႃႈၼေႃႈ။ ที่ ၵေႃႈ ทอ อี ที ไม้เอก ที่ ၼႆၶႃႈၼေႃႈ။ လႄႈၵေႃႈ ลอลิง ၼႆၶႃႈၼေႃႈ။ ละ ၼႆၶႃႈၼေႃႈ။ แอ ต่าง ၼႆၶႃႈ။ ละ แอ ต่าง ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ สระแอ ယူႇတၢင်းၼႃႈၼႆႉ တေပဵၼ် แอ ต่าง တူဝ်ၼႆႉ ၼႆၶႃႈၼေႃႈ။ တေပဵၼ် แอ ต่าง တူဝ်ၼႆႉ ၼႆၶႃႈ။ ယဝ်ႉၵေႃႈ ลอ แอ วอ แล้ว ไม้เอก ไม้โท แล้ว ၼႆၶႃႈၼေႃႈ။ เดือนที่แล้ว ၼႆၶႃႈၼေႃႈ။ ၵေႃႈပဵၼ် เดือนที่แล้ว ၼႆၶႃႈၼေႃႈ။ ၶႃႈၵေႃႈတႅမ်ႈသဵင်မၼ်းဝႆႉၸမ်ၸမ် ၼႆၶႃႈၼေႃႈ။ လိူၼ်ဢၼ်ပူၼ်ႉမႃး ၼႆၶႃႈၼေႃႈ။ เดือนที่แล้ว ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးထႅင်ႈ this month ၼႆၶႃႈ။ This month ၵေႃႈလိူၼ်ၼႆႉၶႃႈၼေႃႈ။ This month ၼႆၶႃႈၼေႃႈ။ This month ၼႆၶႃႈ။ လိူၼ်ၼႆႉ ၼႆၶႃႈၼေႃႈ။ လိူၼ်ၼႆႉၵေႃႈ ดอ เออ เดิน ดอ เออ นอ เดิน ၼႆၶႃႈၼေႃႈ။ ดอ เออ นอ เดิน ตอ ယဝ်ႉၵေႃႈ สระเออ တင်းမူတ်းၼႆႉၶႃႈ။ ယဝ်ႉၵေႃႈ นอ ၼႆၶႃႈၼေႃႈ။ เดือน ၼႆၶႃႈ။ เดือนนี้ ၼႆၶႃႈၼေႃႈ။ เดือนนี้ ၼႆၶႃႈၼေႃႈ။ เดือนนี้ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႅမ်ႈၼႄလၢႆးတႅမ်ႈ လၢႆးပွင် လၢႆးဢၢၼ်ႇမၼ်းၵူၺ်း ၼႆၶႃႈၼေႃႈ။ ၵူပ်ႉ တွၼ်ႈတႃႇသဵင်တေပီႇဢမ်ႇပီႇၼၼ်ႉ ၼႆၶႃႈ ႁဝ်းၶႃႈလူဝ်ႇလႆႈၽိုၵ်းလၢတ်ႈတေႃႇၵူၼ်းထႆးၼမ်ၼမ် ယဝ်ႉၵေႃႈထွမ်ႇသဵင်တီႈၶဝ်လၢတ်ႈမႃးၼၼ်ႉၼမ်ၼမ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တူၸိူင်းထႆးၼမ်ၼမ် ၼႆၶႃႈၼေႃႈ။ ထွမ်ႇၵႂၢမ်းထႆးၼမ်ၼမ် ၼႆၶႃႈၼေႃႈ။ ပေႃးဝႃႈႁဝ်းတင်ႈၸႂ်တင်ႈၶေႃးသေ ႁဵတ်းတႄႉတႄႉဝႃႈဝႃႈၼႆ ၽႃႇသႃႇၼိုင်ႈဢၼ်ၼႆႉၶႃႈၼႃႇ တေၵိၼ်ၵေႃႈမၼ်း တေၼွၼ်းၵေႃႈမၼ်း တေၵႂႃႇၵေႃႈမၼ်း တေလုၵ်ႉတေၼင်ႈၵေႃႈ ဢၼ်ၼၼ်ႉဢၼ်လဵဝ်ၼႆၼႆႉ ဢမ်ႇပူၼ်ႉ 6 လိူၼ် ၼႆၶႃႈၼေႃႈ။ ၵျၢင်ႉၵမ်းသိုဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလူဝ်ႇလႆႈသႂ်ႇၸႂ်သူၼ်ၸႂ်တႄႉတႄႉဝႃႈဝႃႈ ၼႆၶႃႈၼေႃႈ။ မၼ်းတေၸိူဝ်းပွင်ႇၸႂ် ၼႆၶႃႈၼေႃႈ။ ယဝ်ႉၵေႃႈတေၸိူဝ်းမေႃ ၼႆၶႃႈၼေႃႈ။ ဢမ်ႇလူဝ်ႇၵူဝ် ဢမ်ႇလူဝ်ႇဢၢႆ ၼႆၶႃႈၼေႃႈ။ လၢတ်ႈတိၵ်းတိၵ်း ၼႆၶႃႈၼေႃႈ။ ဢေႃႈၶႃႈ ပေႃးၶႂ်ႈမေႃၵေႃႈ လူဝ်ႇလႆႈႁတ်းၽိုၵ်း ၼႆၶႃႈ၊ လူဝ်ႇလႆႈလၢတ်ႈ ၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းမေႃယဝ်ႉ ႁဝ်းဢမ်ႇလူဝ်ႇဢၢႆ ၼႆၶႃႈၼေႃႈ။ ဢေႃႈၶႃႈ မၼ်ႈၸႂ် ၼႆၶႃႈၼေႃႈ၊ တေမၼ်ႈၸႂ် ၼႆၶႃႈၼေႃႈ ၼႂ်းၵၢၼ်တိတ်းတေႃႇလၢတ်ႈတေႃႇပိူၼ်ႈ ၼႆၶႃႈၼေႃႈ။ ဢေႃႈၶႃႈ เดือนนี้ ၼႆၶႃႈၼေႃႈ၊ เดือนนี้ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈမႃးထႅင်ႈ ၼႆၶႃႈၼေႃႈ၊ next month ၼႆၶႃႈၼေႃႈ၊ next month ၼႆၶႃႈၼေႃႈ။ Next month ၵေႃႈ လိူၼ်ၼႃႈ ၼႆၶႃႈၼေႃႈ၊ လိူၼ်ၼႃႈ ၼႆၶႃႈၼေႃႈ။ ထႅင်ႈလိူၼ်ၼိုင်ႈၵေႃႈ လိူၼ်ၼႃႈ ၼႆၶႃႈၼေႃႈ၊ next month ၼႆၶႃႈၼေႃႈ။ เดือนถัดไป ၼႆၶႃႈၼေႃႈ၊ ၵေႃႈ เดือนถัดไป ၵေႃႈ လိူၼ်ၼႃႈ ၼႆၶႃႈၼေႃႈ၊ next month လိူၼ်ၼႃႈ ၼႆၶႃႈၼေႃႈ။ လိူၼ်ၼႃႈၵေႃႈ တႅမ်ႈဝႃႈ เดือน ၼႆၶႃႈၼေႃႈ၊ ตอ เออ นอ เดือน ၼႆၵေႃႈ หน้า ၼႆၶႃႈၼေႃႈ၊ หน้า ၼႆၶႃႈၼေႃႈ၊ หน้า ၼႆၶႃႈၼေႃႈ။ မၼ်းတေပဵၼ် หน้า หน้า ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ หน้า ၼႆသိုဝ်ႈသိုဝ်ႈ သဵင်ၶၢတ်ႇၸိူင်ႉၼၼ် ၼႆၶႃႈၼေႃႈ။ หน้า เดือนหน้า ၼႆၶႃႈၼေႃႈ၊ เดือนหน้า ၵေႃႈ လိူၼ်ၼႃႈ ၼႆၶႃႈ၊ เดือนหน้า ၼႆၶႃႈၼေႃႈ၊ ၵေႃႈပဵၼ်လိူၼ်ၼႃႈ ၼႆၶႃႈၼေႃႈ။ ပေႃးဝႃႈပဵၼ်လိူၼ်ၼႆႉ သဵင်လႃႉၼႆႉ ၼႆၶႃႈၼေႃႈ၊ လိူၼ်ၼႆႉ ၵမ်ႈၽွင်ႈၵေႃႈ ပဵၼ်သဵင် เดือนหน้า ၼႆၶႃႈၼေႃႈ၊ เดือนหน้า ၼႆၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈတေ ပေႃးဝႃႈပဵၼ်သဵင် ตอเด็ก ၼႆၶႃႈၼေႃႈ၊ ပေႃးဝႃႈ เดือน ၼႆ မၼ်းၵေႃႈတေဢွၵ်ႇၵႂႃႇသဵင်လႃႉတိၵ်းတိၵ်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ดาว ၼႆ ၼွင်ႉดาว ၼႆၵေႃႈ လၢဝ် ပိူၼ်ႈၵေႃႈဢွၵ်ႇသဵင်ဝႃႈ လၢဝ် ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ မၼ်းတေ ႁဝ်းၶႃႈလူဝ်ႇၽၢင်ႉသတိ ၼႆၶႃႈၼေႃႈ။ ၵမ်ႈၽွင်ႈၸိူဝ်းဢၼ်လၢတ်ႈၽိတ်းယူႇၼၼ်ႉ ၼႆၶႃႈၼေႃႈ။ ၶႃႈႁဝ်းလႆႈယိၼ်းမႃးလၢႆၵေႃႉၼႆ ၵမ်ႈၽွင်ႈၼႆႉ ဢွၵ်ႇသဵင် ตอเด็ก ၼႆႉ ဢမ်ႇလႆႈ ၼႆၶႃႈၼေႃႈ၊ ပဵၼ်သဵင်လႃႉၵႂႃႇမူတ်း ၼႆၶႃႈၼေႃႈ။ ပိူၼ်ႈဝႃႈ แป๊บเดียว ၼႆ กำเดียว ၼႆ กำเดียว ၼႆ ပေႃးဝႃႈသဵင် เดียว ၼႆ ၶဝ်ၵေႃႈတေဢွၵ်ႇဝႃႈ กำเหลว กำเหลว ၼႆၶႃႈၼေႃႈ။ ၶဝ်ဢွၵ်ႇသဵင် ตอเด็ก ဢမ်ႇပေႃးလႆႈ ၼႆၶႃႈၼေႃႈ။ ၵမ်ႈၽွင်ႈတီႈယၢမ်ႈႁၼ်မႃး ၼႆၶႃႈၼေႃႈ။ ၵေႃႈ ပေႃးမူၼ်ႉမႄးၵေႃႈ လႆႈယူႇ ၼႆၶႃႈၼေႃႈ၊ กำเหลว ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် เดือนหน้า ၼႆၶႃႈၼေႃႈ၊ ၵေႃႈ လိူၼ်ၼႃႈ ၼႆၶႃႈၼေႃႈ၊ တႅမ်ႈဝႃႈ เดือนหน้า ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ last 2 months ၼႆၶႃႈ၊ last 2 months ၼႆၶႃႈၼေႃႈ။ ၵေႃႈ 2 လိူၼ် မိူဝ်ႈပူၼ်ႉမႃး 2 လိူၼ် ၼႆၶႃႈၼေႃႈ။ Last 2 months ၼႆႉ 2 လိူၼ်တီႈပူၼ်ႉမႃး ၼႆၶႃႈၼေႃႈ။ မိူဝ်ႈပူၼ်ႉမႃး 2 လိူၼ်ၵေႃႈလႆႈ ၵႂၢမ်းသင်သေဢမ်ႇဝႃႈ ၼႆၶႃႈၼေႃႈ၊ မၼ်းယူႇတီႈႁဝ်းပွင်ႇၸႂ်သေၸႂ်ႉ ၼႆၶႃႈၼေႃႈ၊ ဢမ်ႇယၢပ်ႇသင် ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈ ၼႆၶႃႈၼေႃႈ၊ မိူဝ်ႈပူၼ်ႉမႃး 2 လိူၼ်ၼႆၵေႃႈ ပိူၼ်ႈပွင်ႇၸႂ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မိူဝ်ႈ 2 လိူၼ်ပူၼ်ႉမႃးၼႆၵေႃႈ ပိူၼ်ႈပွင်ႇၸႂ် ၼႆၶႃႈၼေႃႈ။ ၼႆၶႃႈၼႃႇ မိူဝ်ႈပူၼ်ႉမႃး 2 လိူၼ် ဢမ်ႇၼၼ်ၵေႃႈ မိူဝ်ႈ 2 လိူၼ်ပူၼ်ႉမႃးၼႆ တၢင်းလင်ၵေႃႈလႆႈ ၼႆၶႃႈၼေႃႈ။ ဢမ်ႇဝႃႈဢင်းၵိတ်ႉ ဢမ်ႇဝႃႈထႆး ဢမ်ႇဝႃႈၼၼ်ႉၼႆ ယူႇတီႈႁဝ်းပွင်ႇၸႂ်သေၸႂ်ႉ ၼႆၶႃႈၼေႃႈ။ မၢင်ဢၼ်ႁဝ်းၸႂ်ႉၵပ်းၼႃႈလင်ၵၼ်ၸိူင်ႉၼၼ် မၼ်းၵေႃႈလႆႈ ၼႆၶႃႈၼေႃႈ။ မိူၼ်ၸိူင်ႉ မိူဝ်ႈပူၼ်ႉမႃး 2 လိူၼ် ယဝ်ႉၵေႃႈ မိူဝ်ႈ 2 လိူၼ်တီႈပူၼ်ႉမႃးၼႆၵေႃႈ ႁိုဝ်ၵေႃႈ ပိူၼ်ႈပွင်ႇၸႂ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးသွင်ၽႃႇသႃႇ တေမီးသွင်ၶမ်း ၼႆၶႃႈၼေႃႈ။ ၶဝ်တေတႅမ်ႈ 2 เดือนที่แล้ว ၼႆၶႃႈၼေႃႈ။ 2 เดือน 2 เดือน ၼႆၶႃႈၼေႃႈ၊ ที่แล้ว ၼႆၶႃႈၼေႃႈ။ မိူဝ်ႈ 2 လိူၼ်ပူၼ်ႉမႃး ၼႆၶႃႈၼေႃႈ။ 2 เดือนที่ผ่านมา ၼႆၶႃႈၼေႃႈ။ 2 เดือนที่แล้ว ၼႃႇ 2 เดือนที่แล้ว ၵေႃႈ 2 လိူၼ် တီႈဢၼ်ယဝ်ႉၵႂႃႇၼၼ်ႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လၢတ်ႈဝႃႈ 2 เดือนที่ผ่านมา ၼႆႉ 2 လိူၼ်ဢၼ်ပူၼ်ႉမႃး ၼႆၶႃႈၼေႃႈ။ 2 လိူၼ်ဢၼ်ပူၼ်ႉမႃး ႁႂ်ႈ 2 လိူၼ်ဢၼ်ယဝ်ႉၵႂႃႇၼၼ်ႉၼႃႇ မၼ်းၵေႃႈမၢႆထိုင် 2 လိူၼ်ၼၼ်ႉၶႃႈၼႃႇၼေႃႈ တီႈဢၼ်ယဝ်ႉၵႂႃႇ 2 လိူၼ်ၼၼ်ႉၼႃႇ။ ဢေႃႈၶႃႈ လၢတ်ႈၵႂႃႇလၢတ်ႈမႃးၵေႃႈ တေၵွင်ႈႁင်းၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ 2 เดือนที่แล้ว ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ 2 เดือนที่ผ่านมา ၼႆၶႃႈၼေႃႈ။ မိူဝ်ႈပူၼ်ႉမႃး 2 လိူၼ် ၼႆၶႃႈ။ ဢမ်ႇၼၼ်ၵေႃႈ မိူဝ်ႈ 2 လိူၼ်ပူၼ်ႉမႃးၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၼႆ ၼႆၶႃႈၼေႃႈ။ ယႃႇပေၵွင်ႈၸွမ်းၶႃႈႁဝ်း ၼႆၶႃႈၼေႃႈ။ ႁဵၼ်းသွၼ်ၵႂႃႇ ၵျေႃႇၵျေႃႇမူၼ်ႈမူၼ်ႈ ၼႆၶႃႈၼေႃႈ။ ယႃႇပေဝူၼ်ႉဝႃႈ တေမေႃမိူဝ်ႈလႂ် တေမေႃမိူဝ်ႈလႂ် ႁဵတ်းၼႆ တိၵ်းတိၵ်းႁေ ဝူၼ်ႉသုၵ်ႉသၵ်ႉၸႂ်ႁေ ဢမ်ႇၶႂ်ႈႁဵၼ်းႁေ ႁဵတ်းၼၼ်ႁေ ယုတ်းလဵၼ်းၵႂႃႇၼႆ ဢမ်ႇထုၵ်ႇလီပဵၼ် ၼႆၶႃႈၼေႃႈ။ ႁဝ်းၶႃႈ ပေႃးလိုမ်းၵႂႃႇ ပေႃးဢမ်ႇသူၼ်ၸႂ်ၼႆၵေႃႈ ဢဝ်ဝႆႉပႅတ်ႈႁေ မွၵ်ႈ 10 ဝၼ်း 20 ဝၼ်း ယဝ်ႉၵေႃႈ ပေႃးဢွၵ်ႇၸႂ်မိူဝ်ႈလႂ် ပေႃးၶႂ်ႈမေႃတႄႉတႄႉလႄႈ ဢွၵ်ႇၸႂ်မိူဝ်ႈလႂ် ၶိုၼ်းမႃးလိုမ်းထႅင်ႈၼႆၵေႃႈ ႁဝ်းၵေႃႈလႆႈဝႃႈ တေလႆႈယူႇ ၼႆၶႃႈၼေႃႈ။ မိူဝ်ႈပူၼ်ႉမႃး ၶႃႈႁဝ်းလႆႈဢၢၼ်ႇၼင်သိုဝ် မီးၼင်သိုဝ် မီးၸႃႇဢုၵ်ႉ ၼႆၶႃႈၼေႃႈ ပပ်ႉလိၵ်ႈ ၼႆၶႃႈၼေႃႈ လိၵ်ႈထႆး လိၵ်ႈဢင်းၵိတ်ႉ ပဵၼ်သွင်ၽႃႇသႃႇၼၼ်ႉ ၼႆၶႃႈၼေႃႈ။ တီႈဢၼ်ႁႃသိုဝ်ႉလႆႈတၢမ်းဝတ်ႉၵူႇတႃႇ ဝတ်ႉပႃႇပဝ်ႈ ၸိူဝ်းၼၼ်ႉၵေႃႈမီး ၼႆၶႃႈၼေႃႈ။ ၼႂ်းသႅင်လိၵ်ႈတႆး ၸိူဝ်းၼၼ်ႉၵေႃႈတေမီး ၼႆၶႃႈၼေႃႈ။ တေမီး ပပ်ႉႁဵၼ်းလိၵ်ႈထႆးလၢႆးငၢႆႈ လႄႈ ၵႂၢမ်းထႆးတႆး ၼႆၶႃႈၼေႃႈ သွင်ၽႃႇသႃႇ ၼႆၶႃႈၼေႃႈ။ ၸဝ်ႈၸေႃးတိၵႃႉ ႁွင်ႉၸဝ်ႈၶုၼ်ၸွမ်ၾႃႉမိူင်းမိတ်ႈ တႅမ်ႈဝႆႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵႂႃႇသိုဝ်ႉသေမႃးဢၢၼ်ႇလႆႈ ၼႆၶႃႈၼေႃႈ။ မိူဝ်ႈပူၼ်ႉမႃး ၶႃႈႁဝ်းလႆႈယၢမ်ႈလႆႈဢၢၼ်ႇဢၼ်ၼႆႉ မိူဝ်ႈယူႇမိူင်းမၢၼ်ႈ ၼႆၶႃႈၼေႃႈ ၵေႃႈဢၢၼ်ႇယူႇ ၼႆၶႃႈၼေႃႈ။ ဢၢၼ်ႇယဝ်ႉၵေႃႈ ပွင်ႇၸႂ်ဢိတ်းဢိတ်း ၼႆၶႃႈၼေႃႈ။ မိူဝ်ႈတႄႇတႄႉၵေႃႈ ဢဝ် ก ไก่ ข ไข่ ၵႂႃႇၵွၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ သုၵ်ႉသၵ်ႉၼႃႇ ယၢပ်ႇၼႃႇၼႆ ဝႆႉၵႂႃႇ ၼႆၶႃႈၼေႃႈ။ ၵူၺ်းၵႃႈ ပူၼ်ႉၵႂႃႇ လိူၼ်သွင်လိူၼ် ၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးယိပ်းတူၺ်းထႅင်ႈၵမ်း ၼႆၶႃႈၼေႃႈ။ ၵေႃႈ ၵမ်းၼႆႉ မႃးတူၺ်းထႅင်ႈၵမ်း ႁႂ်ႈတူမိူၼ်ငၢႆႈဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ ငၢႆႈယူႇလူး ပေႃးပွင်ႇၸႂ်တႄႉ ဢမ်ႇယၢပ်ႇၼႆ ယဝ်ႉၵေႃႈ သိုပ်ႇဢၢၼ်ႇၵႂႃႇ ၼႆၶႃႈၼေႃႈ။ ၵေႃႈ ထိုင်ဝၼ်းမိူဝ်ႈၼႆႉၵေႃႈ လႆႈဝႃႈ ၸႂ်ႉလႆႈဢၢၼ်ႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ပၢၵ်ႇတဵမ်တႄႉ ဢမ်ႇဝႃႈၼင်ႇၵဝ်ႇ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽႃႇသႃႇဢဵင်ၵေႃႈယဝ်ႉ မၼ်းတေယုင်ႈယၢင်ႈ သုၵ်ႉသၵ်ႉၼမ်ၼႃႇ ပူၼ်ႉတီႈ ၼႆၶႃႈၼေႃႈ။ ဢေႃႈၶႃႈ last year ၼႆၶႃႈၼေႃႈ၊ last year ၼႆၶႃႈၼေႃႈ၊ မိူဝ်ႈပီၵၢႆ ၼႆၶႃႈၼေႃႈ၊ last year ပီၵၢႆ ၼႆၶႃႈၼေႃႈ။ ပီၵၢႆၼႆၵေႃႈ ၽႃႇသႃႇထႆးၵေႃႈ တေဝႃႈ ปี ၼႆၶႃႈၼေႃႈ၊ ที่แล้ว ၼႆၶႃႈၼေႃႈ၊ ปีที่แล้ว ၼႆၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ တႅမ်ႈ ปีที่แล้ว ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ last year ၼႆၶႃႈၼေႃႈ၊ ပီၵၢႆ ၼႆၶႃႈၼေႃႈ၊ ปีที่แล้ว ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီး this year ၼႆၶႃႈၼေႃႈ၊ this year ပီၼႆႉ ၼႆၶႃႈၼေႃႈ၊ ပီၼႆႉ ၼႆၶႃႈၼေႃႈ၊ ၼႂ်းပီၼႆႉ ၼႆၶႃႈၼေႃႈ၊ this year ၼႆၶႃႈၼေႃႈ၊ ပီၼႆႉ ၵေႃႈတေပဵၼ် ปีนี้ ၼႆၶႃႈၼေႃႈ၊ นี้ ၼႆၶႃႈၼေႃႈ၊ ၼႆႉ ၼႆၵေႃႈပဵၼ် นี้ ၼႆၶႃႈၼေႃႈ၊ ปีนี้ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီး next year ၼႆႉ မိူၼ် next month ၸိူင်ႉၼႆၶႃႈၼေႃႈ၊ next year ၵေႃႈ ปีหน้า ၼႆၶႃႈၼေႃႈ၊ ปีถัดไป ၼႆၶႃႈ၊ ปีหน้า ၼႆၶႃႈၼေႃႈ၊ ၵေႃႈ ปีหน้า ၼႆၶႃႈၼေႃႈ။ ယဝ်ႉၵေႃႈ next 2 year ၼႆၶႃႈၼေႃႈ၊ 2 ပီတၢင်းၼႃႈ ၼႆၶႃႈၼေႃႈ၊ ထႅင်ႈ 2 ပီ ၼႆၶႃႈၼေႃႈ၊ 2 ပီတၢင်းၼႃႈ ဢမ်ႇၼၼ်ၵေႃႈ ထႅင်ႈ 2 ပီ ၼႆၶႃႈၼေႃႈ၊ next 2 year ၼႆၶႃႈၼေႃႈ၊ ထႅင်ႈ 2 ပီ 2 ပီတၢင်းၼႃႈ ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇထႆး ၶဝ်ၵေႃႈတေႁွင်ႉဝႃႈ อีก ၼႃႇ၊ อีก ၼႆႉ မၼ်းၸိူင်ႉ ထႅင်ႈ ၼႆၶႃႈၼေႃႈ၊ อีก ၼႆၶႃႈၼေႃႈ၊ ထႅင်ႈ ၼႆၶႃႈ၊ อีก ၼႆႉတေပဵၼ်ထႅင်ႈ ၼႆၶႃႈၼေႃႈ။ อีก 2 ปีข้างหน้า ၼႆၶႃႈၼေႃႈ၊ อีก 2 ปีข้างหน้า ၼႆၵေႃႈ ဢိၵ်ႇထႅင်ႈ 2 ပီ ၼၼ်ႉၶႃႈၼေႃႈ၊ อีก 2 ปีข้างหน้า ၼႆၶႃႈၼေႃႈ၊ ข้างหน้า ၼႆၶႃႈၼေႃႈ။ หน้า ၼႆႉ တေမီး ห หีบ တၢင်းၼႃႈ ၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ဢဝ်သဵင်သုင်မႃးႁဵတ်းပဵၼ်သဵင် ဢဝ်သဵင်တႅမ်ႇမႃးႁဵတ်းပဵၼ်သဵင်သုင် ၼႆၶႃႈၼေႃႈ၊ หน้า ၼႆၶႃႈၼေႃႈ၊ หน้า ၼႆၶႃႈၼေႃႈ၊ ဢမ်ႇၸႂ်ႈ ၼႃႉ ၼႆၶႃႈၼေႃႈ၊ หน้า ၼႆၶႃႈၼေႃႈ။ ဢေႃႈၶႃႈ อีก 2 ปีข้างหน้า ၼႆၶႃႈ ၵေႃႈတေပဵၼ် next 2 years ၼႆၶႃႈ၊ next 2 years ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃး တေမီး S ပႃးတူဝ် ၼႆၶႃႈၼေႃႈ၊ สอง ၼႆၶႃႈၼေႃႈ၊ 2 ပီ ၼႆၶႃႈၼေႃႈ၊ next 2 years ၼႆၶႃႈ၊ years ၼႆၶႃႈၼေႃႈ၊ 2 ပီတၢင်းၼႃႈ ၼႆၶႃႈၼေႃႈ၊ 2 ปีข้างหน้า ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီး last 2 years ၼႆၶႃႈၼေႃႈ၊ 2 ပီတီႈပူၼ်ႉမႃး ၼႆၶႃႈၼေႃႈ၊ last 2 year ၼႆၶႃႈၼေႃႈ၊ 2 ပီတီႈပူၼ်ႉမႃး ၼႆၶႃႈၼေႃႈ။ ၵေႃႈ 2 ปีที่แล้ว ၼႆၶႃႈၼေႃႈ၊ မၼ်းၵေႃႈတေဢွၵ်ႇသဵင် 2 ปีที่แล้ว ၼႆၶႃႈၼေႃႈ၊ 2 ปีที่แล้ว ၼႆၶႃႈ။ ယဝ်ႉၵေႃႈ 2 years ago ၼႆၶႃႈၼေႃႈ၊ 2 ปีที่แล้ว ယဝ်ႉၵေႃႈ 2 years ago ၼႆႉ မိူဝ်ႈပူၼ်ႉမႃး 2 ပီ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈပူၼ်ႉမႃး 2 ပီ ၼႆၶႃႈၼေႃႈ။ တီႈၼႆႈၼႆႉ တေမီးယၵ်းၶိုၼ်ႈၼႆႉၶႃႈၼေႃႈ။ ပေႃးဝႃႈတႅမ်ႈပီၼႆႉၶႃႈၼေႃႈ ၵႂၢမ်းထႆးႁဝ်းၶႃႈၼႆႉၶႃႈၼေႃႈ ၵႂၢမ်းတႆးႁဝ်းၶႃႈၼႆႉၶႃႈၼေႃႈ ၼႆႉၶႃႈၼေႃႈ။ မိူဝ်ႈပူၼ်ႉမႃး 2 ပီၼႆႉၶႃႈၼေႃႈ ၵေႃႈ 2 years ago ၼႆႉၶႃႈၼေႃႈ။ ယဝ်ႉၵေႃႈ last 2 year ၼႆႉၶႃႈ last 2 year ၼႆႉ 2 ပီတီႈပူၼ်ႉမႃးၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး 2 ပီၼႆႉၶႃႈၼေႃႈ ဢၼ်ၼႆႉၵေႃႈ လၢတ်ႈၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ ပိူၼ်ႈပွင်ႇၸႂ်ၼႆႉၶႃႈၼေႃႈ။ မိူဝ်ႈပူၼ်ႉမႃး 2 ပီ 2 ပီတီႈပူၼ်ႉမႃးၼၼ်ႉၼႆႉၵေႃႈ လၢတ်ႈလႆႈၼႆႉၶႃႈၼေႃႈ။ ဢေႃႈၶႃႈ 2 ပီတီႈၽၢၼ်ႇမႃး 2 ပီတီႈၽၢၼ်ႇမႃးၼႆႉၶႃႈၼေႃႈ 2 ပီတီႈၽၢၼ်ႇမႃးၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၼႆႉၶႃႈၼေႃႈ မႅၼ်ႈၵႂႃႇပဵၼ် 20 ၼႃးထီးၼႆႉၶႃႈၼေႃႈ 20 မိၼိတ်ႉယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၶလိပ်ႉယၢဝ်းဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ တီႈတႄႉၶႃႈႁဝ်းဝၢင်းၽႅၼ်မႃး 15 မိၼိတ်ႉၼႆႉၶႃႈၼေႃႈ လၢတ်ႈၼမ်ၵႂႃႇဢိတ်းၼိုင်ႈၼႆႉၶႃႈ။ ဢေႃႈၶႃႈ မီးၼွၵ်ႈလႅၵ်ႈမၼ်းၼႆႉၶႃႈၼေႃႈ ဢွၵ်ႇၼွၵ်ႈတၢင်းတိၵ်းတိၵ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ တီႈၶဝ်ႈမႃးတူၺ်းတေႃႇပေႃးယဝ်ႉၼႆႉၶႃႈၼေႃႈ တေႃႇပေႃးသုတ်းၼႆႉၶႃႈၼေႃႈ။ ၽၢၵ်ႇထိုင် ယႃႇလိုမ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆႉၶႃႈၼေႃႈ တီႈၶဝ်ႈမႃးတူၺ်းတေႃႇပေႃးသုတ်းၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လိၵ်ႈထႆးၵႂၢမ်းထႆး ၸိုဝ်ႈမေႃဝႆးၼႆႉၶႃႈၼေႃႈ ၾဵတ်ႉပုၵ်ႉ ယူႇထုပ်ႉၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။